ၽွၼ်းလီမၼ်းၵေႃႈ တေပၼ်ႁဝ်းတဵမ်ထူၼ်ႈ။ ပေႃးဝႃႈၸေႇတၼႃႇႁဝ်းသေဢၼ်ဢၼ်လူႉၼႆၵေႃႈ မၼ်းမိူၼ်ပၢၼ်ၵူၼ်းႁဝ်းသၢမ်ပၢၼ်။ ပၢၼ်ၵူၼ်းႁဝ်းလၢႆပၢၼ်၊ သၢမ်ပၢၼ်။ ပထမဝယ တႄႇဢဝ်မိူဝ်ႈႁဝ်းၵိူတ်ႇဢွၵ်ႇတွင်ႉမႄႈၸဝ်ႈၵျေးၸူးမႃး တေႃႇပေႃးႁွတ်ႈထိုင် 25 ၼႆႉပိူၼ်ႈႁွင်ႉဝႃႈ ပထမဝယ ပထမဢယွႆႇ ပၢၼ်ၼိုင်ႈ။ ပေႃးဝႃႈၸေႇတၼႃႇမၢႆၼိုင်ႈလူႉၼႆ ႁဝ်းၵိူတ်ႇမႃးၵေႃႈ မႃးၺႃးတီႈၵူၼ်းမၢၵ်ႈၵူၼ်းမီးၵမ်းသိုဝ်ႈဝႃႈၼႆ ၸွင်ႇၶႅမ်ႉမႃး ဢမ်ႇၶႅမ်ႉမႃး။ ပေႃးၸေႇတၼႃႇလူႉ ၸွင်ႇတေၺႃးတီႈၵူၼ်းမီး ၺႃး။ ၵမ်းၼႆႉ ၸေႇတၼႃႇမၢႆသွင်ႁဝ်းၵေႃႈဢမ်ႇလူႉၼႆ ၵိူတ်ႇၺႃးတီႈၵူၼ်းမၢၵ်ႈၵူၼ်းမီးယဝ်ႉ ထိုင်ဝႃႈ 25 ၶိုၼ်ႈၼိူဝ်ၵႂႃႇ ၶူဝ်းၶွင်ဢုၵ်ႉၸႃႇႁဝ်းၼႆႉ ဢမ်ႇယုပ်ႈဢမ်ႇယွမ်း ၶိုၼ်းႁဵတ်းၵေႃႈ ႁဵတ်းငၢႆႈ ၵႃႉငၢႆႈ ၶၢႆသုၼ်ႇ ၶိုၼ်းတိူဝ်းမၢၵ်ႈမီးမႃးထႅင်ႈ ၸွင်ႇၶႅမ်ႉမႃး ဢမ်ႇၶႅမ်ႉ။ ပေႃးဝႃႈၸေႇတၼႃႇမၢႆသွင်လူႉ ပေႃးၼႆတႄႉ မိူဝ်ႈတႄႇၵိူတ်ႇတႄႉ ၵိူတ်ႇၺႃးတီႈၵူၼ်းမၢၵ်ႈၵူၼ်းမီးယူႇ ၵမ်းၼႆႉ ထိုင်ဝႃႈတႄႇၼႃႈႁိူၼ်းတႃယေး မီးမေးမီးၽူဝ် ပဵၼ်မၢဝ်ႇပဵၼ်သၢဝ်မိူဝ်းၵႂႃႇယဝ်ႉၼႆ ၵိုင်ႉၵၢင်ႉၶိုၼ်းၽၢၼ်ၵႂႃႇၼႆ ၸွင်ႇယၢမ်ႈႁၼ်ၼႃႇ။ ယွၼ်ႉပိူဝ်ႈသင်ၼႆ ၽြႃးပဵၼ်ၸဝ်ႈတႄႉဝႃႈ ယွၼ်ႉၸေႇတၼႃႇမၢႆသွင်လူႉဝႃႈ ၸွင်ႇလီပၼ်လူႉ။ ၵမ်းၼႆႉ ၸေႇတၼႃႇမၢႆၼိုင်ႈလူႉ မၢႆသွင်လူႉ ပေႃးၼႆၵေႃႈ ပၢၼ်မၢႆၼိုင်ႈၵေႃႈ မၼ်းၽၢၼ်၊ ပၢၼ်မၢႆသွင်ၵေႃႈ မၼ်းၽၢၼ်။ ၵမ်းၼႆႉ ပၢၼ်မၢႆသၢမ်မႃး မၢႆၼိုင်ႈၼႆႉ ၵိူတ်ႇမႃးတေႃႇပေႃးထိုင် 25၊ မၢႆသွင်ၼႆႉႁမ်ႉ ပၢၼ်မၢႆသွင်ၼႆႉႁမ်ႉ 25 တေႃႇပေႃးထိုင် 50။ ၵမ်းၼႆႉ ပၢၼ်မၢႆသၢမ်ၼႆႉ 50 တေႃႇပေႃးသဵင်ႈၶၼ်ႇထႃႇဝၢႆးမိူဝ်းၼႆႉ ပိူၼ်ႈႁွင်ႉဝႃႈ ပၢၼ်မၢႆသၢမ်။ ပေႃးဝႃႈ ဢပရၸေႇတၼႃႇႁဝ်းလူႉၼႆ ပၢၼ်မၢႆသၢမ်ၼႆႉၵေႃႈ လုၵ်ႈလၢင်းၵၢင်တဝ်ႈ ဢၼ်တူၺ်းလႆႈၵေႃႈ ပိူၼ်ႈပၢႆႈၵႂႃႇယူႇတၢင်ႇတီႈတၢင်ႇတၢင်းႁေ ၵမ်းၼႆႉ ဢမ်ႇမီးၽႂ်တူၺ်းဢႃႈ။ ငိုၼ်းၶမ်းဢၼ်မၢၵ်ႈမီးၸိူဝ်းၼၼ်ႉၼႆၵေႃႈ ဢမ်ႇတၼ်းမူတ်းၵေႃႈမူတ်း၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းႁၢႆၵေႃႈႁၢႆ၊ ဢမ်ႇတၼ်းသဵင်ႈၵေႃႈသဵင်ႈ။ မီးလူတ်ႉမီးၵႃး ၵႂႃႇပၼ်ပိူၼ်ႈႁေႃႈ၊ ၸဝ်ႈႁေႃႈမၼ်းႁၢမ်ႈၵိၼ်လဝ်ႈမဝ်းယႃႈ ႁႂ်ႈပတ်းတူၵ်းႁူၺ်ႈတူၵ်းႁွင်ႈ၊ ပေႃးဢမ်ႇတူၵ်းႁူၺ်ႈတူၵ်းႁွင်ႈ ၵႂႃႇလေႃႇပိူၼ်ႈ တွင်ႈပိူၼ်ႈ တုမ်ႉပိူၼ်ႈ ၽႃႇပိူၼ်ႈ ႁႂ်ႈလႆႈသၢႆႈလႆႈသေ ဢမ်ႇတၼ်းၽၢၼ်ၵေႃႈ ၽၢၼ်ၵႂႃႇ မဵဝ်းၼႆၵေႃႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၵွပ်ႈၼႆ ၸေႇတၼႃႇမၢႆသၢမ်လူႉၵေႃႈ ၸွင်ႇၶႅမ်ႉမႃး။ ၼႆဝႃႈ ၽြႃးပဵၼ်ၸဝ်ႈဝႃႈ မၼ်းလွင်ႈယႂ်ႇၼႃႇ ယႃႇပေပၼ်ၸေႇတၼႃႇသၢမ်ဢၼ်လူႉ။ ပေႃးႁဝ်းလူႇတၢၼ်းပၼ်လူႉ ပေႃးၼႆၵေႃႈ ငိုၼ်းႁဝ်းသဵင်ႈၵႂႃႇၵေႃႈ မၼ်းတေလႆႈဢီႈသင်မႃး၊ ၽွၼ်းလီမၼ်းမႃး။ တေလႆႈဢီႈသင်မႃးၵေႃႈ ၸွင်ႇပွင်ႇၸႂ်။ ၼႆဝႃႈ မၢႆၼိုင်ႈ သႃႇၵေႇၼ ယိုၼ်ႈဝၢင်းၸႃႇၵပၼ်ၼႆ ႁဝ်းဝႆႉၵႃႈၼႆႉ။ ၵမ်းၼႆႉ မၢႆသွင် ၸႂ်ႉတိုဝ်းၵၼ်ၵူႈလွင်ႈဝႃႈ။ ဢၼ်ႁဝ်းလႆႈၸႂ်ႉတိုဝ်းယူႇၼၼ်ႉၼႆၵေႃႈ ငိုၼ်းၶမ်းႁဝ်းၸွင်ႇမူတ်းႁႃႉ ဢမ်ႇမူတ်းဢႃႈ။ မူတ်းဢိူဝ်ႈ။ ႁဵတ်းႁိုဝ်လႆႈဝႃႈမူတ်းလႃႇၼႆ ႁဝ်းမႃးဝူၼ်ႉတူၺ်း တီႈၵွၵ်းႁူဝ်ႁဝ်း ၸွင်ႇလႆႈသဵင်ႈငိုၼ်းယွၼ်ႉမၼ်းၼႃႇ ဢမ်ႇလႆႈသဵင်ႈငိုၼ်းယွၼ်ႉမၼ်းၼႃႇ။ ၼိူဝ်ၵွၵ်းႁူဝ်ႁဝ်းၼႆႉ မီးသင်။ ယေႃးၵီႇၶဝ်တွပ်ႇၶႅၼ်ႇဢိူဝ်ႈၼႃႇ။ မၢင်တီႈၼႆႉ ႁဝ်းၵႂႃႇထၢမ်ယေႃးၵီႇၶဝ် ယေႃးၵီႇႁဝ်းၶဝ် ၼိူဝ်ႁူဝ်ႁဝ်းမီးသင်ၼႆ ၶဝ်ထၢမ်ဝႃႈ မီးႁဝ်ၶႃႈၼႆ။ ဢီႈၶဝ်လႆႈတွပ်ႇၶႅၼ်ႇၼႃႇ မီးၶူၼ်ႁူဝ်ၼႆၸႂ်ႈ။ ၵမ်းၼႆႉ ၶူၼ်ႁူဝ်ၼႆႉ ႁဝ်းဢမ်ႇလႆႈသဵင်ႈယွၼ်ႉမၼ်းၼႃႇ။ ႁဝ်းၶႂ်ႈသၢႆႇႁူဝ်မႃး ၵႂႃႇသိုဝ်ႉယႃႈသၢႆႇႁူဝ် ဢွင်ႈတီႈပိူၼ်ႈၶၢႆမၼ်းၼၼ်ႉ ႁဝ်းၵႂႃႇယွၼ်းလၢႆ ၸွင်ႇပိူၼ်ႈပၼ်ႁဝ်း။ ပေႃးၶႂ်ႈလႆႈၵေႃႈ တေလႆႈသဵင်ႈဢဝ်ငိုၼ်းၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ လႆႈသဵင်ႈၵႃႈသၢႆႇမၼ်းၵူၺ်းႁႃႉ ဢမ်ႇၵႃး ပေႃးၶူၼ်ႁူဝ်ႁဝ်းၶၢဝ်မႃးၼႆၵေႃႈ ဢၼ်ၵႂႃႇတူၺ်းၸမ်ႈႁေ ၶူၼ်ႁူဝ်ၵဝ်ၼႆႉ ၶၢဝ်မႃးယဝ်ႉဢေႈ ၵဝ်ၸူမ်းၼႃႇ ၸွင်ႇမီးၽႂ်ဝႃႈ၊ မီးၽႂ်ဝႃႈ။ ပေႃးႁၼ်ၶူၼ်ႁူဝ်ၶၢဝ် ပေႃးၼႆ ၼႃႈသမုင်းငဝ်လူင်းၸွမ်းမုင်ႈၵႂႃႇ ၸွင်ႇၸႂ်ႈဢမ်ႇၸႂ်ႈ။ ဢူဝ်း ပိူၼ်ႈတေဝႃႈၵဝ်ထဝ်ႈၼႆ ၶူၼ်ႁူဝ်ၵဝ်ၼႆႉ ႁွၵ်ႇမႃးယဝ်ႉလႄႈၼႆ။ ၼင်ႇႁိုဝ်မၼ်းတေဢမ်ႇႁွၵ်ႇ ယႃႈယွမ်ႉမၼ်း ပိူၼ်ႈၶၢႆဢမ်ႇၶၢႆဢႃႈ။ ဢေႃႈ ၸၢင်ႈမႆႈၸႂ်ႁင်ဢႃႈ ယႃႈယွမ်ႉမၼ်း ပိူၼ်ႈၶၢႆယူႇ။ ၵမ်းၼႆႉ ပေႃးႁဝ်းၵႂႃႇဢဝ်ယႃႈယွမ်ႉမၼ်းၼႆၵေႃႈ လႆႈသဵင်ႈငိုၼ်းၼႃႇ ဢမ်ႇလႆႈသဵင်ႈငိုၼ်းၼႃႇ၊ လႆႈသဵင်ႈဢိူဝ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၵႂႃႇသိုဝ်ႉမႃးယဝ်ႉ ၵမ်းၼႆႉ မႃးသႂ်ႇၼႂ်းၵွၵ်းဢွၼ်ႇႁဝ်းႁေ မၢင်ၸိူဝ်းၵေႃႈ သႂ်ႇၼႂ်းၵွၵ်းၵႅဝ်ႈႁေ မၢင်ၸိူဝ်းၵေႃႈ သႂ်ႇၼႂ်းဝၢၼ်ႇဢွၼ်ႇႁေ ၼမ်ႉမၼ်းၶဝ်သမ်ႉဢဝ် ပေႃးပဵၼ်ယႃႈမိူင်းၶႄႇတႄႉ ၶဝ်ဢဝ်ၼမ်ႉလဵင်ႈၶူမ်ၼႆႉလေႃးၼႆႉ ၼမ်ႉလႃႈၼႆႉၼႃႇ ဢဝ်ၼမ်ႉမၼ်းၼၼ်ႉလေႃးႁေၵေႃႈ မႃးဢဝ်ယႃႈၽူၼ်ၶဵဝ်ႈၶဝ် ဢၼ်ပဵၼ်ၵၼ်းထူမၼ်းၼၼ်ႉၵေႃႈ မႃးၼွၵ်းၼွၵ်းၼိၵ်းၼိၵ်းႁေၵေႃႈ ၶဝ်ၶိုၼ်းမႃးယၵ်ႉၸမ်ႈႁေ လုၺ်ႉသႂ်ႇ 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 ပွင်ၸွတ်ႇၵွၵ်းမၼ်းဢဝ် ပေႃးၼႆ ၶဝ်ဝႆႉႁေမွၵ်ႈ 15 ၼႃးထီး 15 မိၼိတ်ႉၼႆႉ ၶဝ်ၶိုၼ်းၵႂႃႇဢဝ်ၵွၼ်ႈသိပ်း မႃးသၢႆႇပၼ်ႁူဝ်ၶဝ် ပေႃးၼႆၵေႃႈ လမ်ၵွမ်ႈငွမ်းလူင်းမႃးတႄႉၵွၼ်ႇ ၸွင်ႇယၢမ်ႈႁၼ်ၼေႃႈ။ ၵူၺ်းၵႃႈဝႃႈ မၼ်းလမ်ၼႆႉ လမ်တင်းၸူဝ်ႈတင်းၸၢတ်ႈဢႃႈ လမ် 3, 4, 5 ဝၼ်းၵူၺ်းဢႃႈ။ ပေႃး 4-5 ဝၼ်းၵႂႃႇ မိူဝ်းပူၼ်ႉဢဝ် ၶိုၼ်းပဵၼ်ႁိုဝ်မႃး ၶၢဝ်သလုတ်ႇမႃးယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ၊ ၸွင်ႇမၼ်ႈၵိုမ်း။ ဢၼ်ၼႆႉ လႆႈသဵင်ႈယွၼ်ႉမၼ်း ၶူၼ်ႁူဝ်ၵူၺ်းဢမ်ႇၵႃး မႃးတူၺ်းထႅင်ႈ ၸွမ်းၼႃႈၸွမ်းတႃ ၸွင်ႇလႆႈသဵင်ႈ၊ လႆႈသဵင်ႈ။ လႆႈသဵင်ႈၸိူင်ႉႁိုဝ်လႃႇၼႆ ၼၢင်းယိင်းၵမ်ႈၼမ်ၼႆႉ တွင်ႉမႆႈၵေႃႈ ဢမ်ႇသိူဝ်းၵိၼ်ဝႃႈ တႃႁၢင်ႈၶိူင်ႈၼႆႉၼႃႇ ၶဝ်ဝႆႉလွင်ႈယႂ်ႇၼႆဝႃႈ ၼၢင်းယိင်းတင်းၸဝ်ႈႁဝ်းၶဝ်ၵႃႈ။ ၵႃႈၼႆႉ ပေႃးၶဝ်မႃးႁၢင်ႈၶိူင်ႈၼႆ ႁဝ်းတူၺ်းၸွမ်း ဢၼ်ပဵၼ်ၼၢင်းယိင်းၼႆႉ မိူဝ်ႈၵူႈပွၵ်ႈ မၼ်းမီးဢႅပ်ႇၶၢဝ်ၶၢဝ် မူၼ်းတြွမ်ႇဢၼ်ၼႆႉ ၸွင်ႇယၢမ်ႈႁၼ်ၼႃႇ။ ပေႃးၶဝ်မႃးငၢင်ႈတူၺ်းၼႆ ပဵၼ်သွင်ၽၢၵ်ႇႁေ ၼႂ်းမၼ်းသမ်ႉမီးၶႅပ်းမူၼ်းတြုမ်ႇထႅင်ႈဢၼ်ၼိုင်ႈ။ ၶဝ်ၵေႃႈမႃးဢဝ်ၶႅပ်းဢၼ်မူၼ်းတြုမ်ႇၼၼ်ႉ လုၺ်ႈၵႂႃႇလုၺ်ႈၶိုၼ်း လုၺ်ႈၵႂႃႇလုၺ်ႈၶိုၼ်းၼႃႇ။ ပေႃးလုၺ်ႈၵႂႃႇလုၺ်ႈၶိုၼ်းယဝ်ႉ ပေႃးၼႆ ၶဝ်သမ်ႉႁဵတ်းသင်လႃႇၼႆ ၶိုၼ်းဢဝ်ႁႅမ်ၼႃႈၶဝ်ၶိုၼ်း ပပ်ႉ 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 ၼႆ ၸွမ်းၼႃႈ ၸွမ်းၵႅမ်ႈ ၸွမ်းၵၢင်ႈ ၸွမ်းၵၢၼ်ႈၶေႃး မိၼ်ႇႁူၼႆ ၶဝ်ၵေႃႈပပ်ႉလူင်းၵႂႃႇ ပေႃးၸွတ်ႇတီႈမၼ်းၼႃႇ။ ၸွင်ႇယၢမ်ႈႁၼ်ၼႃႇ။ ဝူၼ်ႉတူၺ်းလႄႈ ယေႃးၵီႇဢႅဝ်ၶဝ် ပေႃးႁဝ်းယူႇလၢႆလၢႆ ယႃႇပေဝႃႈ ပိူၼ်ႈတေမႃးပပ်ႉလႃႇ ပိူၼ်ႈမႃးလဵတ်းၼႃႈၽၢၵ်ႇႁဝ်းၼႆ ၸွင်ႇႁဝ်းၵျိူၵ်ႈ ၵျိူၵ်ႈလူင်။ ဢေႃႈ ၼၢင်းယိင်းၼႆႉ ၶႂ်ႈႁၢင်ႈလီ ၶၢမ်ႇပပ်ႉၼႃႈၶဝ်ၶိုၼ်းလူင်ၼႆၼႆ။ ႁဝ်းၵေႃႈထၢမ်တူၺ်း ဢၼ်ႁၢင်ႈၶိူင်ႈၼၼ်ႉ ပိူၼ်ႈႁွင်ႉသင်လႃႇၼႆ မဵဝ်းလႂ်ၶႃႈၼႆ။ မဵဝ်းဢၼ် ပေႃးႁဝ်းမႃးငၢင်ႈၼႂ်းဢႅပ်ႇမူၼ်းတြုမ်ႇၶၢဝ်ၶၢဝ်ၼၼ်ႉ ဢၼ်မီးၶႅပ်းၼႂ်းမူၼ်းမူၼ်းၼၼ်ႉႁေ ဢၼ်သူဢဝ်ပပ်ႉၼႃႈသူၼၼ်ႉ ပိူၼ်ႈႁွင်ႉသင်ၼႆ။ ဢေႃႈ ၵႂၢမ်းတႆးၶႃႈႁႃႉၼႆဝႃႈ။ ၵႂၢမ်းတႆးၼႆ။ ဢေႃႈ ၵႂၢမ်းတႆးတႄႉ ႁွင်ႉဝႃႈ တူပ်ႇပတ်ႉၼႆၶႃႈဢေႃႈ ၼႆဝႃႈ။ မၼ်းလႆႈမႃးဢဝ်တူပ်ႇသႂ်ႇပတ်ႉသႂ်ႇၼႃႈႁဝ်းၼၼ်ႉၼႃႇၼေႃႈ။ မၼ်းလႆႈဢဝ်တူပ်ႇသႂ်ႇပတ်ႉသႂ်ႇၼႃႈႁဝ်း လႆႈႁွင်ႉဝႃႈ တူပ်ႇပတ်ႉၼႆဝႃႈ။ ပေႃးၼႆ ၵႂၢမ်းမၢၼ်ႈသမ်ႉႁွင်ႉဝႃႈႁိုဝ်လႃႇၼႆ ၵႂၢမ်းမၢၼ်ႈတႄႉ ႁွင်ႉဝႃႈ တူပ်ႇပတ်ႉၼႆၶႃႈဢေႃႈၼႆ။ ဢၼ်ၼႆႉၵေႃႈ လႆႈသဵင်ႈၵႃႈမၼ်းၼႃႇ လႆႈသဵင်ႈၵႃႈမၼ်းၼႃႇ လႆႈသဵင်ႈ။ ၶိုၼ်းတူၺ်းမႃးထႅင်ႈ တီႈတွင်ႉႁဝ်းၼႆႉၵေႃႈ လႆႈသဵင်ႈၵႃႈမၼ်းၼႃႇ လႆႈသဵင်ႈၵႃႈမၼ်းၼႃႇ။ တႃႇၵိၼ်တႃႇယမ်ႉႁဝ်းၼၼ်ႉၼႆႉ ႁဝ်းလႆႈႁဵတ်းလႆႈႁႃလႆႈၸၢႆႇၵႃႈမၼ်းၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ႁဝ်းၵိၼ်ပၼ်ယဝ်ႉ ၵၢင်ၼႂ် ၵိၼ်ပၼ်ဢိမ်ႇဢိမ်ႇတဵမ်တဵမ် ထိုင်ၵၢင်ဝၼ်းမႃး ၸွင်ႇၶိုၼ်းတွင်ႉမႆႈ။ ဢူဝ်ႈ ၵၢင်ဝၼ်းမႃးတွင်ႉမႆႈၼႆၵေႃႈ ႁဝ်းၶိုၼ်းၵိၼ်ပၼ်ထႅင်ႈ ဢိမ်ႇဢိမ်ႇတဵမ်တဵမ် ၵၢင်ၶမ်ႈမႃး ၸွင်ႇတွင်ႉမႆႈ။ ဢလူဝ်း မႂ်းပေႉပဵၼ်ႁိုဝ် ပုမ်ၼႆႉ သႂ်ႇပၼ်မႂ်း ၵၢင်ၼႂ်ၵေႃႈတဵမ်ပိၵ်ႉ ၵၢင်ဝၼ်းၵေႃႈတဵမ်ပိၵ်ႉ မႂ်းတိုၵ်ႉၶႂ်ႈၵိၼ်ထႅင်ႈဢူဝ်ႈ။ ဢဝ်မႂ်းဝႃႈလႄႈ ၵိၼ်ႁေတၢႆၶႅၼ်းႁေ ယူႇလၢႆႁေၶွႆႈဢဝ်မႂ်း ၼႆ ႁဝ်းၵေႃႈသႂ်ႇပၼ်ၼေႃႈ ၵမ်းၼႆႉ သႂ်ႇပၼ် သႂ်ႇပၼ် မိူၼ်ပိူၼ်ႈဝႃႈ ၵိၼ်ၵေႃႈဢမ်ႇဝၢၼ် သဵင်ႈ 3 ဝၢၼ်ႇပၢႆၸၢၼ် ၵိၼ်ထွပ်ႇယွပ်ႇထႅပ်ႇယႅပ်ႇ သဵင်ႈသွင်ဢႅပ်ႇပၢႆၽႃ ဢၼ်ဝႃႈၼၼ်ႉၼေႃႈ ၵမ်းၼႆႉ။ ဢႃးလူဝ်း ၵိၼ်ဢိမ်ႇၵိၼ်တဵမ် လီလီငၢမ်းငၢမ်း ပေႃးႁဝ်းမႃးၼွၼ်းဢုပ်ႇဢုပ်ႇ ပေႃးၼႆ ၼွၼ်းဢုပ်ႇမုပ်ႇၼႆ ၶွင်သၼ်ႇၼီႇၵၢင်ၸွင်ႈဢႃႈၼႃႇ။ ပေႃးသၼ်ႇၼီႇၵၢင်ၸွင်ႈဢႃႈၼႆ ၵမ်းၼႆႉ ၼႃႈၽၢၵ်ႇလႄႈ တင်းတိၼ်ၼႆႉ မၼ်းတိုဝ်ႉပႅၼ်ႈၼေႃႈ။ တွင်ႉၵႂ်ႈလီၼႃႇ။ ထိုင်ၽႃႉပၢင်ႇမိူင်းလႅင်းမႃး ပေႃးဝႃႈႁဝ်းလုၵ်ႉသုၵ်ႈၼႃႈလၢင်ႉတႃ ၽၢႆႇၼွႆႉၽၢႆႇလူင်ႁဝ်းယဝ်ႉ ပေႃးၼႆ ဢမ်ႇၶိုၼ်းတွင်ႉမႆႈဢႃႈ။ ၸွင်ႇလႆႈသႂ်ႇပၼ်ထႅင်ႈ။ ၸွင်ႇသဵင်ႈဢႃႈ ဢမ်ႇသဵင်ႈဢႃႈ။ ဢမ်ႇလီသဵင်ႈႁႃႉၼႆတႄႉၵေႃႈ ၽြႃးပဵၼ်ၸဝ်ႈဝႃႈ ၵူၺ်းၵႃႈ ယႃႇပေႁႅင်ႉလိုမ်းတူဝ်လိုမ်းၶိင်းၼႃႇဝႃႈ။ ယႃႇပေႁႅင်ႉႁႅင်ႉၵေႃႈ ၵမ်ႈၼမ်ၵူၼ်းႁဝ်းၼႆႉ လုမ်းလႃးတူဝ်လုမ်းလႃးၸႂ်။ ၶူဝ်းမႂ်ႇတႄႉၵေႃႈ 1 ဝၼ်း ၼိုင်ႈၸုမ်ႇ သွင်ၸုမ်ႇ တီႈဢေႇမၼ်း ၸွင်ႇပုတ်ႈႁႃႉ ဢမ်ႇပုတ်ႈဢႃႈ။ မၢင်ၸိူဝ်းၼႆႉ လုမ်းလႃးတူဝ်ၵူၺ်း သမ်ႉလိုမ်းလုမ်းလႃးၸႂ်ဝႃႈ။ လိုမ်းလုမ်းလႃးဢီႈသင်ၵေႃႈ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈဝႃႈ ယႃႇပေလိုမ်း လုမ်းလႃးပၼ်ၸႂ်ဝႃႈ။ ၸႂ်ႁဝ်းၼႆႉ ပေႃးႁဝ်းဢမ်ႇလုမ်းလႃး ဢမ်ႇပွတ်ႈ ဢမ်ႇသုၵ်ႈ ဢမ်ႇသီ ပေႃးၼႆ ၶႂ်ႈလေႃးၽ ၶႂ်ႈတေႃးသ ၶႂ်ႈမေႃးႁ ဢမ်ႇၶေႃႈဢႃႈ။ ၶႂ်ႈမႃႇၼ ၶႂ်ႈဢိတ်ႉသႃႇ ၶႂ်ႈမိတ်ႉသရိယ ဢမ်ႇၶေႃႈဢႃႈ။ ၵွပ်ႈပိူဝ်ႈၼႆလႄႈ လုမ်းလႃးတူဝ်ၼႆႉ မီးၵႃႈၶၼ်ၼႃႇၼႆ မီးယူႇ ၵႃႈၶၼ်ၼႂ်းမိူင်းၵူၼ်းၼႆႉ။ ပေႃးႁဝ်းလုမ်းလႃးၸႂ်ႁဝ်း ပေႃးၼႆ ၶႅၼ်းမီးၵႃႈၶၼ် တင်းၸူဝ်ႈတင်းၸၢတ်ႈ ဢမ်ႇမီးဢႃႈ။ ၶႅၼ်းမီးၵႃႈၶၼ်။ ၵွပ်ႈပိူဝ်ႈၼႆလႄႈ လီလႆႈလုမ်းလႃးၸႂ်ႁဝ်းၼမ်ၼမ် ၼႆဝႃႈ ၽြႃးပဵၼ်ၸဝ်ႈဝႃႈ။ လီလႆႈႁဵတ်းႁိုဝ်လုမ်းလႃး။ ပေႃးၶႂ်ႈလုမ်းလႃးၸႂ်ႁဝ်းၼမ်ၼမ် ပေႃးၼႆ မၢႆၼိုင်ႈ ႁဝ်းတေလႆႈဢဝ်ပႄႉလေႃးၽ တေလႆႈဢဝ်ပႄႉသင်။ မၢႆသွင် ႁဝ်းတေလႆႈဢဝ်ပႄႉတေႃးသ၊ မၢႆသၢမ် ႁဝ်းတေလႆႈဢဝ်ပႄႉမေႃးႁ။ ၸွင်ႇၸႂ်ႈဢမ်ႇၸႂ်ႈ။ ပိူင်လူင်မၼ်းတႄႉၵေႃႈ လူဝ်ႇလႆႈဢဝ်ပႄႉၸႂ်တၢင်းၶၢၼ်ႉၼၼ်ႉၼႃႇ။ ၸႂ်ႈႁၼ်ၵေႃႈ ပေႃးႁဝ်းဢမ်ႇဢဝ်ပႄႉၸႂ်ၶၢၼ်ႉလႆႈ ပေႃးၼႆတႄႉ